မႂ်ႇသုင်ပီႈၼွင်ႉသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မီးလူတ်ႉဝီႇၵူဝ်ႇ ၶိူင်ႈ 3000 ၵၼ်းၼိုင်ႈၼႆႉၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢၼ်ၼႆႉၵေႃႈ တေဝႃႈ ႁႂ်ႈပီႈၼွင်ႉႁဝ်းၶဝ် ၼမ်ႉမၼ်းႁူဝ်ၶႃႈ ၼမ်ႉမၼ်းႁူဝ်ၶႃႈၼႃႈၶႃႈ ၸႂ်ႉယူႇတိၵ်းတိၵ်းၶႃႈၼေႃႈ ပီႈၼွင်ႉၶဝ်ၼေႃႈ။ မေႃႈၼမ်ႉၵေႃႈ ဢမ်ႇပဝ်ႇ ယဝ်ႉၵေႃႈ ၽႅင်တၼ် ၽတ်ႉလူမ်းၵေႃႈပၼ်ႇ ယဝ်ႉၵေႃႈ ဢမ်ႇလုတ်ႇမေႃႈၼမ်ႉၵႂႃႇလႆႈၼႆၶႃႈၼႃႈၶႃႈ ပီႈၼွင်ႉၶဝ် ႁူင်ႇၸုၵ်းၸုၵ်းၶႃႈၼႃႈၶႃႈ။ ဢၼ်ၼႆႉၵေႃႈ ပဵၼ်ပၢမ်ႉၵွႆၶႃႈ မၼ်းမႆႈႁႅင်းၼႆၵေႃႈ ဢဝ်ပၢမ်ႉၵွႆပႅတ်ႈၶႃႈၼႃႈ ပီႈၼွင်ႉၶဝ်ၼႃႈ။ ဢေႃႈ ပေႃးပဵၼ်ၼႆတႄႉ ပီႈၼွင်ႉၶဝ် ယႃႇပေၶပ်းထႅင်ႈဢဝ်ၶႃႈၼႃႈ ဢမ်ႇလႆႈဢဝ်ၶႃႈ။ ပေႃးႁဝ်းၶႂ်ႈႁူႉဝႃႈ ပၢမ်ႉၼမ်ႉႁဝ်းၵွႆ ႁဝ်းတေလႆႈၶျႅၵ်ႉၸိူင်ႉႁိုဝ် ႁဝ်းတေလႆႈတူၺ်းၸိူင်ႉႁိုဝ်ၼႆ ပီႈၼွင်ႉ မိူဝ်ႈၼႆႉႁဝ်းၶႃႈတေမႃးလၢတ်ႈၼႄၶႃႈၼႃႈ။ ၼႆၶႃႈ ပီႈၼွင်ႉၶႃႈ ၸပ်းၵႆႈပၢင်ႇၵၢင်ႁေၵေႃႈ ယုၵ်ႉၶဝ်ႈယုၵ်ႉဢွၵ်ႇၶႃႈၼႃႈ။ ပေႃးဝႃႈမၼ်းၵွႆၼႆတႄႉ မၼ်းတေလႆႈ မၼ်းတူင်ႉတူင်ႉၶႃႈၼႃႈ မၼ်းတေတူင်ႉတူင်ႉ ၵိုၵ်းၵိုၵ်းၵိုၵ်း ႁႂ်ႈၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ပေႃးၵွႆမၼ်းၼႆႉ မိူၼ်ၼၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ တွင်ႈႁၼ်ၶႃႈၼႆႉ မၼ်းတေတူင်ႉ ၶုၼ်တူင်ႉ ၶုၼ်တူင်ႉ ၶုၼ်တူင်ႉၼႆၶႃႈၼႃႈ။ တူၺ်းၶႃႈလူး ဢူး ၼမ်ႉမၼ်းၶိူင်ႈၵေႃႈ ပဵၼ်ၸႂ်ႁူဝ် ပဵၼ်ၸႂ်ၶႃႈ။ လူတ်ႉၼႆႉ ပေႃးဢမ်ႇလုမ်းလႃးၵေႃႈ မိူၼ်ၼႆၶႃႈ ပီႈၼွင်ႉၶဝ်ၼႃႈ။ မၼ်းၸႂ်ႈဝႃႈ ၶႄႈၵွႆဢၼ်ၼၼ်ႉလဵဝ်ၵၼ် မၼ်းတေၵွႆလၢမ်းၵႂႃႇႁႂ်ႈၼႆၸိုင်ၵေႃႈၼႃႈ။ လူတ်ႉၼႆႉ မၼ်းလဵဝ်ဝႃႈႁိုဝ် ပီႈၼွင်ႉၶဝ် ပေႃးဝႃႈမၼ်းၵွႆၼိုင်ႈဢိတ်းၼႆၵေႃႈ ႁဝ်းမီးၼိုင်ႈဢိတ်းၶႃႈၼႃႈ ပီႈၼွင်ႉၶဝ်ၼႃႈ။ တႄႉၶႃႈ သၢႆပၢင်ႇၵႃႇၸူင်းၵေႃႈ ပေႃးၶႂ်ႈၽင်ႉမူတ်းယဝ်ႉၶႃႈၼႆႉ။ ဢၼ်တၢင်းသုတ်းၵေႃႈ ႁဝ်းတေလႆႈထွတ်ႇၼတ်ႉၼႆႉၶႃႈၼႃႈ ဢဝ်ၽႃဢၼ်ၼႆႉဢွၵ်ႇၶႃႈၼႃႈ။ ဢဝ်ၽႃ မၼ်းတေႁွင်ႉဝႃႈပဵၼ်ထၢႆႇမိင်ႇၶႃႈၼႃႈ။ ဢဝ်ၽႃဢွၵ်ႇမႃးၵေႃႈ ႁဝ်းတေလႆႈဢဝ်ပၢင်ႇၵႃႇၸူင်းၼႆႉဢွၵ်ႇၶႃႈၼႃႈ။ ဢူဝ်ႈ ၸွမ်းၸိူဝ်းၼႆႉ တေႃႇဢၵုင်ႇဢၵၢတ်ႇ ယႃႉၵႃႈလႂ်ၼႃႇ ၶွမ်းဢူင်းၶွမ်းဢေး လႆႈၸုင်လႆႈၶျၢတ်ႉၼၼ်ႉ ဢဝ်ဢွၵ်ႇမူတ်းမူတ်းၶႃႈၼႃႈ။ လႄႈ တႃႇတေပိၼ်ႇပၢမ်ႉၼမ်ႉဝႆႉၵေႃႈ ငၢႆႈငၢႆႈၶႃႈၼႃႈ။ ဢေႃႈ ၼႆၶႃႈ ဢဝ်သၢႆၽၢၼ်းၼႆႉဢွၵ်ႇၶႃႈၼႃႈ။ ၵွၼ်ႇၸႃႉဢဝ်သၢႆၽၢၼ်းၼႆႉဢွၵ်ႇ မၼ်းတေမီးမၵ်းဝႆႉၶႃႈၼႃႈ မၼ်းတေမီးၶိတ်ႇဝႆႉၶႃႈၼႃႈ။ ဢေႃႈ မၼ်းတေမီးသၢမ်ၶိတ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ၵႃႈၼႆႉၼိုင်ႈၶိတ်ႇ ယဝ်ႉၵေႃႈ ၵႃႈတူဝ်ၼမ်ႉမၼ်း ပၢမ်ႉၼမ်ႉမၼ်းၼႆႉ ၼိုင်ႈၶိတ်ႇၶႃႈၼႃႈ။ ယဝ်ႉၵေႃႈ ၵႃႈမူႇလႄႇယႂ်ႇယႂ်ႇၶႃႈၼႃႈ တၢင်းတႂ်ႈၶႃႈၼႃႈ။ ဢေႃႈ ၵႃႈၼႆႉၼိုင်ႈၶိတ်ႇၶႃႈၼႃႈ။ မၼ်းတွင်ႈသိုဝ်ႈၵၼ်မူတ်းမူတ်းၶႃႈၼႃႈ။ ပေႃးဢမ်ႇသိုဝ်ႈၵၼ်ၼႆတႄႉ ဢဝ်လႆႈၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးဢမ်ႇသိုဝ်ႈၵၼ်ၼႆ မၼ်းတေႁဵတ်းႁႂ်ႈၶိူင်ႈႁဝ်းၵွႆၶႃႈၼႃႈ။ ဢဝ်သိုဝ်ႈသိုဝ်ႈၶႃႈ။ ဢေႃႈ ပေႃးႁဝ်းယဝ်ႉၵေႃႈ ႁဝ်းၵေႃႈဢဝ်ဢွၵ်ႇမႃးၼႆၶႃႈ ပီႈၼွင်ႉၶႃႈ။ ၼႆႉၶႃႈ ဢဝ်ဢွၵ်ႇတိၵ်းတိၵ်းၶႃႈ။ တူၺ်းၶႃႈလူး လေႃႇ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  ပဵၼ်ၼမ်ႉမၼ်းၶိူင်ႈလၢႆလၢႆၼႆၶႃႈ။ ပၢမ်ႉယူႇၼႆၶႃႈ။ ပၼ်ႇသဵင်မႃးႁူဝ်ႁူဝ်ၶႃႈၼႃႈ။ ပၢမ်ႉယူႇၵၼ်ၼႆၶႃႈ။ တေလႆႈဢဝ်ၼတ်ႉ မီးၼတ်ႉပိူဝ်ႇ 10 ၶႃႈၼႃႈ။ ၼတ်ႉပိူဝ်ႇ 10 မီးယူႇ 10 တူဝ်ၶႃႈယူႇၶႃႈ ပီႈၼွင်ႉၶႃႈၼႃႈ။ ဢဝ်ၼတ်ႉပိူဝ်ႇ 10 ၼၼ်ႉၵေႃႈဢွၵ်ႇမႃး။ ၵူၺ်းၵႃႈ ၵွၼ်ႇၸႃႉဢဝ်ၼတ်ႉပိူဝ်ႇ 10 ဢွၵ်ႇလႄႈတႄႉ ၽႅင်ဢႄးၼႆၶႃႈ ယႃႉၵႃႈလႂ်ၼႃႇ ၸိူင်ႉၼၼ်ၶႃႈၼႃႈ။ ၼႆၶႃႈ တေလႆႈဢွၵ်ႇမူတ်းမူတ်းသဵင်ႈသဵင်ႈၶႃႈ။ တူၺ်းၶႃႈလူး လေႃႇလေႃႇလေႃႇ တႃႇပဵၼ် ပၢမ်ႉၼမ်ႉဝႆႉၵေႃႈ တေလႆႈဢွၵ်ႇသဵင်ႈသဵင်ႈၶႃႈၼႃႈ။ ၼႆၶႃႈ မၼ်းတိတ်းၵၼ်ၼႆၶႃႈ သွင်တူဝ်ၶႃႈၼႃႈ။ ၼႆၶႃႈ ပီႈၼွင်ႉၶဝ် မႃးတူၺ်းၵၼ်ဝႃႈ မၼ်းပဵၼ်ႁိုဝ်ၶႃႈၼႃႈ ပၢမ်ႉၼမ်ႉမၼ်းၼႃႈ မၼ်းတေပဵၼ်ႁိုဝ်ၼႃႈ။ ဢေႃႈ လူဝ်ႇပီႈၸႂ်ၶႃႈ။ ၼႆၶႃႈ ပီႈၼွင်ႉၶဝ် ပေႃးဝႃႈလူတ်ႉၽႂ်ပဵၼ်ၼႆတႄႉ ပီႈၼွင်ႉၶဝ်တူၺ်းၵၼ်ၼႆၶႃႈၼႃႈ။ ပေႃးဝႃႈၼမ်ႉ ပေႃးဢမ်ႇသႂ်ႇဢေႃႇယေးၶႃႈ တူၺ်းၶႃႈ။ ၼႃႈ ဢၼ်ၼႆႉ တၢင်းဝၢင်းသႂ်သဢၢတ်ႇဢဝ်ၶႃႈၼႆႉၼႃႈ။ တၢင်းဝၢင်းၶဝ်သႂ်ႇၽွင်ႈ သႂ်ႇၽွင်ႈႁႂ်ႈၶႃႈၼႆႉ ၼႃႈၶႃႈ။ ႁူဢွၵ်ႇၸွမ်းၸိူဝ်းၼႆႉၶႃႈၼႃႈ။ ပေႃးၵွႆဢဝ်ၼႆ မၼ်းဢွၵ်ႇၸွမ်းၸိူဝ်းၼႆႉ ဢွၵ်ႇမႃးတိၵ်းတိၵ်းၶႃႈၼႃႈ ပီႈၼွင်ႉၶႃႈၼႃႈ။ မၢင်ပွၵ်ႈမႃး ႁဝ်းဝႃႈ ဢေႈ ၼမ်ႉႁဝ်းယူႇယူႇ ႁႅင်းမၼ်းႁၢႆၵႂႃႇ ဢေႈ ယူႇယူႇႁဝ်း ၵႂႃႇၼိုင်ႈပွၵ်ႈၼိုင်ႈပွၵ်ႈၵေႃႈ ႁႅင်းႁဝ်းပေႃးလႆႈတိူမ်းတိၵ်းတိၵ်း ႁဝ်းပေႃးလႆႈသႂ်ႇတိၵ်းတိၵ်း ၼမ်ႉႁဝ်းႁၢႆၵႂႃႇလႃႈ ဢေႈ ၼႆ ဢၼ်ၼႆႉၵေႃႈ ပဵၼ်သုၼ်ႇၼိုင်ႈၶႃႈ။ ၼႆၶႃႈ ဢဝ်ၶႃႈ ပႅတ်ႈယၢင်ႇလဵဝ် ပီႈၼွင်ႉၶဝ်ၸိူင်ႉၼႆ။ ဢၼ်ၼႆႉၵေႃႈ ပဵၼ်သုၼ်ႇၼိုင်ႈၶႃႈ တေလႆႈတူၺ်းၵၼ်ၶႃႈၼႃႈ ဝႃႈ ဢေႈ ၼမ်ႉမၼ်းဢွၵ်ႇမႃးၵႃႈလႂ် ဢေႈ ၼႃႈ ၼႆၶႃႈ တူဝ်မႂ်ႇ ပီႈၼွင်ႉၶႃႈ။ တူၺ်းၶႃႈလူး တႃႇသေဝႃႈၶွင်မႂ်ႇၼႃႈ တေမိူၼ်ၶွင်မႂ်ႇလီလီၶႃႈ တႃႇသေဝႃႈၶွင်မႂ်ႇၵေႃႈ ၼႆၶႃႈ ပီႈၼွင်ႉၶဝ် တေလႆႈဢဝ်တူဝ်ၼႆႉသႂ်ႇၶႃႈၼႃႈ။ ၼႆၶႃႈ ၵူၼ်းဢွၵ်ႇၵေႃႈလေႃႇၼႃႈၶႃႈ။ သင်ဝႃႈပီႈၼွင်ႉႁဝ်း ၶႂ်ႈထၢမ်သင် လွင်ႈလူတ်ႉလွင်ႈၵႃးၼႆႉ ၶေႃတွင်ႈတၵ်ႉထၢမ်ၶဝ်ႈမႃးလႆႈၶႃႈၼႃႈ။ သင်ပီႈၼွင်ႉၶဝ်ၶႂ်ႈသင်ႇဢီႈသင်သေဢမ်ႇဝႃႈၶႃႈၼႃႈ တူဝ်ၶတ်းၾႆးၼႃႈႁိုဝ် တူဝ်လၢင်ႉ F4 တူဝ်သိတ်ႇၼူ တူဝ်ဢီႈသင် သိတ်ႇ လၢင်ႉၵၸူၵ်း တူဝ်ၶတ်းၵၸူၵ်း ၸိူဝ်းၼၼ်ႉမီးမူတ်းၶႃႈၼႃႈ ပီႈၼွင်ႉၶႃႈၼႃႈ။ သင်ပီႈၼွင်ႉၶႂ်ႈသင်ႇၵေႃႈ သင်ႇမႃးလႆႈၶႃႈ။ တႄႉၶႃႈ ၼႆႉ ၸိူဝ်းၼႆႉၵေႃႈ တေလႆႈၸဵတ်ႉပႅတ်ႈ ႁဵတ်းတၼ်းသိၼ်ယေးၵေႃႈ ၸဵတ်ႉဢွၵ်ႇပႅတ်ႈသဵင်ႈသဵင်ႈသဵင်ႈၶႃႈၼႃႈ။ ၸွင်ႇၵေႃႈ ႁဝ်းၵေႃႈ တႃႇၵဝ်ႇၵေႃႈ သႂ်ႇၶိုၼ်းၶႃႈ ပီႈၼွင်ႉၶႃႈၼႃႈ။ ပေႃးဢမ်ႇႁဵတ်းႁႂ်ႈလီလီ သႂ်ႇၶိုၼ်းတႄႉ မၼ်းႁူဝ်ထႅင်ႈၶႃႈ မၼ်းတေသုမ်းၶၢဝ်းယၢမ်း ထဝ်ႈပွၵ်ႈသွင်ၶႃႈ ပီႈၼွင်ႉၶႃႈ ၼႃႈၶႃႈ။ ဢေႃႈၶႃႈ သင်ဝႃႈလူတ်ႉၽႂ် ပီႈၼွင်ႉၽႂ်ၵေႃႉလႂ် သင်ဝႃႈမၼ်းမိူၼ်ၼႆၶႃႈၼႃႈ ပီႈၼွင်ႉၶႃႈၼႃႈ သင်ဝႃႈသတၢတ်ႉယူႇ သဵင်ၵေႃႈမေႃၶူၵ်ႉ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  ၼမ်ႉၵေႃႈႁၢႆၵႂႃႇတိုၵ်း ယဝ်ႉၵေႃႈ ၼမ်ႉမၼ်းၸိုမ်းလူင်းတၢင်းတႂ်ႈ ယွတ်ႇၸုၵ်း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 ၼႆၶႃႈၼႃႈ။ ဢေႃႈ ဢၼ်ၼၼ်ႉၵေႃႈ ပဵၼ်ၶလိပ်ႉဝီႇတီႇဢူဝ်ႇဢၼ်ၼိုင်ႈၼႃႈၶႃႈၼေႃႈ မႃးၽၢၵ်ႇပၼ်ပီႈၼွင်ႉၶဝ် ႁႂ်ႈႁူႉၵၼ်ၶႃႈ။ မႂ်ႇသုင်ၶႃႈ။